မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 17 ၶႃႈၼေႃႈ၊ လိူၼ်ထူၼ်ႈ 3 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးပၢင်တိုၵ်း ဢၼ်ၵိူတ်ႇၶိုၼ်ႈၼႂ်းမိူင်းႁူမ်ႈတုမ်တူဝ်ၶႃႈၼေႃႈ။ ဢွၼ်တၢင်းသုတ်းတႄႉ ႁဝ်းမႃးတူၺ်းပၢင်တိုၵ်းတၢင်းဝဵင်းၼွင်ၶဵဝ် မိူင်းတႆးပွတ်းႁွင်ႇ။ ပၢင်တိုၵ်းတီႈဝဵင်းၼွင်ၶဵဝ်ၼႆႉ ၽၢႆႇတၢင်းတပ်ႉသိုၵ်းမၢၼ်ႈၶဝ် ဢမ်ႇလႆႈၵႂႃႇတိုၵ်းသႂ်ႇ TNLA ၼင်ႇၵဝ်ႇ၊ ၵူၺ်းၵႃႈ ဢဝ်မၢၵ်ႇလူင် ၼမ်ႉၼၵ်း 500 ပွၼ်းၼႆႉ မႃးထိုမ်ႈလူင်းသႂ်ႇတီႈၵျွင်း တိူၵ်ႈသွၼ်လိၵ်ႈ တီႈဝဵင်းၼွင်ၶဵဝ်ၶႃႈၼေႃႈ။ တီႈၼၼ်ႈၵေႃႈ လႆႈဝႃႈမီးလွင်ႈလူႉယႂ်ႇသုမ်းလူင်တႄႉတႄႉဝႃႈဝႃႈ။ ၽၢႆႇတၢင်းသင်ၶၸဝ်ႈၶဝ် ႁူမ်ႈတင်းမုၼ်ၸၢင်းလႄႈၸဝ်ႈသၢင်ႇ လူႉလွၼ်ႇၵႂႃႇ ၼႂ်းၶၢဝ်းယၢမ်းမၼ်း မၢၼ်ႈၶဝ်မၢၵ်ႇလူင်မႃးပွႆႇၼၼ်ႉ ႁႃႈပႃးၼႆႉ ယဝ်ႉၵေႃႈ ၵူၼ်းမိူင်းသၢမ်ၵေႃႉ ဢၼ်ပဵၼ်ၵူၼ်းမိူင်းတီႈပၢႆႈၽေးမႃးယူႇၼၼ်ႉၶႃႈၼေႃႈ။ တီႈၼႆႈၵေႃႈ ႁဵတ်းႁႂ်ႈမီးလွင်ႈလူႉယႂ်ႇသုမ်းလူင်တႄႉတႄႉဝႃႈဝႃႈ။ သိုၵ်းမၢၼ်ႈၶဝ်ၼႆႉ ဝၢႆးသေၵႂႃႇတီႈရတ်ႉသျႃး ၶိုၼ်းပွၵ်ႈမႃးၼႆႉ ပွၵ်ႈၼႆႉပဵၼ်ပွၵ်ႈဢွၼ်တၢင်းသုတ်း တီႈမႃးဢဝ်မၢၵ်ႇလူင်ပွႆႇလူင်းသႂ်ႇၼႂ်းၵျွင်းမုၼ်ၸဝ်ႈၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းတႆးႁဝ်း ၸိူဝ်းဢၼ်ယူႇၼႂ်းမိူင်းတႆးၶႃႈၼေႃႈ ဢမ်ႇဝႃႈသင်ၶရႁၢၼ်းၸဝ်ႈၶဝ် မၢၼ်ႈၼႆႉ မၼ်းတေလိူၵ်ႈပွႆႇမၢၵ်ႇသႂ်ႇတီႈၵျွင်းမုၼ်ၸဝ်ႈၵမ်ႈၼမ်ၶႃႈၼႃႇ။ ယဝ်ႉၵေႃႈ တီႈပိုၼ်ႉတီႈၵူၼ်းပၢႆႈၽေးၸိူဝ်းၼႆႉၼႃႇ မၼ်းဢမ်ႇၸႂ်ႈဝႃႈၵႂႃႇပွႆႇသႂ်ႇတီႈၵူၼ်းသိုၵ်းၶႃႈၼႃႇ မၼ်းၵႂႃႇပွႆႇသႂ်ႇတီႈၵူၼ်းၵျွင်း။ ႁဵတ်းႁိုဝ်လႃႇၼႆ ပေႃးဝႃႈမၼ်းၵႂႃႇပွႆႇသႂ်ႇတီႈၵျွင်းၼႆ မၼ်းလွင်ႈလူႉသုမ်းမၼ်းၼမ်။ တီႈဢေႇသုတ်းမၼ်းၵေႃႈ ငိုၼ်းၼႆႉ สี่ห้าปากแสนၼေႃႈ တီႈဢေႇသုတ်းမၼ်းၶႃႈၼႃႇ။ ပေႃးဝႃႈမၼ်းၵႂႃႇတူၵ်းသႂ်ႇၼႂ်းၵျွင်းၶႃႈၼႃႇ။ ယွၼ်ႉပိူဝ်ႈၵျွင်းၼႆႉ မၼ်းပဵၼ် ပေႃးပဵၼ်ၽၢႆႇတၢင်းၸႃႇပုတ်ႉႁဝ်းတႄႉ မၼ်းယုမ်ႇယမ်ဝႃႈပဵၼ်ပိုၼ်ႉတီႈသႃႇသၼႃႇၼၼ်ႉၶႃႈၼႃႇၼေႃႈ၊ ပဵၼ်တီႈထွတ်ႈတီႈမျၢတ်ႈ တီႈဢၼ်ႁဝ်းၶႃႈယုမ်ႇယမ်ၼပ်ႉယမ်။ ၵူၺ်းၵႃႈ ႁဵတ်းသင်လႄႈ သိုၵ်းမၢၼ်ႈၶဝ်ၵေႃႈ ၶဝ်ၵေႃႈပဵၼ်ၸႃႇပုတ်ႉယူႇၼင်ႇၵဝ်ႇ ႁဵတ်းသင်လႄႈ ၶဝ်လိူၵ်ႈပွႆႇသႂ်ႇတီႈၼၼ်ႈ ဢၼ်ဝႃႈၼၼ်ႉတႄႉၵေႃႈ လီဢွၼ်ၵၼ်ဝူၼ်ႉတူၺ်းတႄႉတႄႉၶႃႈၼေႃႈ။ ၵဵဝ်ႇၵပ်းလွင်ႈ သိုၵ်းမၢၼ်ႈၼႆႉ ႁဝ်းၶႃႈမႃးတူၺ်းၼႂ်းမိူင်းတႆးပွတ်းႁွင်ႇ ဢမ်ႇဝႃႈတေပဵၼ်တၢင်းၵူတ်ႉၶၢႆၼႆႉ ဢမ်ႇဝႃႈတေပဵၼ်တၢင်းသႅၼ်ဝီၼႆႉ ဢမ်ႇဝႃႈတေပဵၼ်တၢင်းလွႆၼမ်ႉသၼ်ႇၼႆႉ မၼ်းလိူၵ်ႈပွႆႇသႂ်ႇတီႈၵျွင်းၼႆႉတီႈၶႃႈၼႃႇ။ ႁဵတ်းလႃႇၼႆ မၼ်းႁူႉဝႃႈတီႈၵျွင်းၼႆႉ မၼ်းမီးသင်တႃႇတေတေႃႇသူႈၶဝ် မၼ်းမီးသင်ၶရႁၢၼ်းၼႆႉ ယဝ်ႉၵေႃႈ မၢင်ပွၵ်ႈၵေႃႈ ၵူၼ်းၼၼ်ႉၵူၼ်းမိူင်းၵေႃႈ ၵႂႃႇပၢႆႈၽေး ၵႂႃႇယူႇၵႂႃႇသဝ်းၼႆႉ သိုၵ်းမၢၼ်ႈၼႆႉ ပဝ်ႉမၢႆၶွင်မၼ်းၼႆႉ မၼ်းလူဝ်ႇႁႂ်ႈမီး ပေႃးပွႆႇမၢၵ်ႇလူင်းၵႂႃႇၼၼ်ႉ ယႃႇပေႁႂ်ႈမၢၵ်ႇၼၼ်ႉပႅတ်ႈလၢႆ တီႈသုတ်းမၼ်းၼၼ်ႉ ႁႂ်ႈမီးၵူၼ်းလူႉ ၵူၼ်းသုမ်း ၵူၼ်းတၢႆ မၼ်းတိုၼ်းႁဵတ်းၸိူင်ႉၼႆမႃးတႃႇသေႇၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈမၼ်းတိုၵ်းၵၼ်တင်းတႆးၼႆႉၵေႃႈ မၼ်းၵေႃႈလိူၵ်ႈယႃႉၵၢၼ်ၵျွင်းၵမ်ႈၼမ်ၶႃႈၼႃႇ။ သိုၵ်းမၢၼ်ႈၼႆႉ မၼ်းတေပႆသဵၼ်ႈတၢင်းဢၼ်ၼႆႉ ဢၼ်ၼႆႉ ၵူၼ်းမိူင်းႁဝ်းလီလႆႈၾၢင်ႉသတိၼႆႉတႄႉၶႃႈၼေႃႈ။ ပေႃးဝႃႈပဵၼ်ပၢင်တိုၵ်းမႃးၼႆ ၼႂ်းၽဝပၢင်တိုၵ်းယူႇၼၼ်ႉၼႆ ၶႂ်ႈႁႂ်ႈ တၵႃႇသတ်ႉထႃးတင်းလၢႆ လႄႈ သင်ၶရႁၢၼ်းၸဝ်ႈၶဝ်တင်းလၢႆၸိူဝ်းၼႆႉၼႆ ႁႂ်ႈၶုတ်းလုၵ်းထႅၼ်ႈဝႆႉၼႂ်းဝၢင်းၵျွင်းၼႃႇ၊ ၶုတ်းလုၵ်းပႅပ်ႉၼႃႇ၊ ဢမ်ႇၸႂ်ႈလုၵ်းထႅၼ်ႈၵေႃႈ လုၵ်းပႅပ်ႉၼေႃႈ၊ လုၵ်းပႅပ်ႉ ဢၼ်တေႁဵတ်းႁႂ်ႈမၼ်းမၼ်ႈၵိုမ်းၼၼ်ႉၶႃႈၼႃႇၼေႃႈ၊ ဢၼ်လူဝ်ႇလႆႈလေႃႇပုၼ်ႈၼႆႉ သႂ်ႇၶၢၼ်းၼႆႉ ၸိူဝ်းၼႆႉ တေလႆႈႁဵတ်းၼႃႇ။ ပေႃးဢမ်ႇႁဵတ်းၸိူင်ႉၼၼ်ၼႆ မၼ်းလွတ်ႈၼႃႇ၊ မၼ်း သင်ၶရႁၢၼ်းၸဝ်ႈၶဝ်ၼႆႉ မၼ်းၸၢင်ႈပၢႆႈလီလႆႈ။ ၵႂႃႇပၢႆႈၼႂ်းၵၢၼ်ၼႂ်းၵျွင်းၼႆႉ မၼ်းဢမ်ႇၸႂ်ႈပူၼ်ႉလႆႈမၢၵ်ႇၵွင်ႈၶႃႈလႄႈ၊ မၢၵ်ႇလူင်ၼႆႉ မၼ်းတူၵ်းမႃးတၢင်းၼိူဝ်ၶႃႈလူးၼေႃႈ၊ မၼ်းလုၵ်ႉတၢင်းၶိူင်ႈမိၼ်မႃး မၢၼ်ႈၼႆႉ မၼ်းတင်ႈၸႂ်ယိုဝ်းသႂ်ႇၼႂ်းၵျွင်းတဵမ်တဵမ်ဢဝ်ၼႃႇ။ ဢဝ်မၢၵ်ႇလူင် ဢဝ်ၶိူင်ႈမိၼ်ၼႆႉမႃးယိုဝ်းသႂ်ႇဢမ်ႇၵႃးၼႆႉ ပၢႆတင်ႈၵွင်ႈၸၢၵ်ႈလူင်ၼႆႉ ယိုဝ်းသႂ်ႇထႅင်ႈၼႂ်းၵျွင်းမုၼ်ၸဝ်ႈထႅင်ႈၶႃႈၼႃႇ။ သိုၵ်းမၢၼ်ႈၼႆႉ ႁဵတ်းပွၵ်ႈၵမ်းၼႆႉ ဢဝ်ဝႃႈ သိုၵ်းမၢၼ်ႈၼႆႉ လွၵ်းလၢႆးၽႅၼ်ၵၢၼ်ၶွင်ၶဝ်ၼႆႉ ၶဝ်တေၸႂ်ႉလွၵ်းလၢႆး ႁဵတ်းႁႂ်ႈတီႈၵိူဝ်းယမ်ႁဝ်းၼၼ်ႉ လူႉသုမ်း။ ၵမ်းၼႆႉ မၼ်းပဵၼ်ပရိယႄႇၵၢၼ်သိုၵ်း ၵၢၼ်တိုၵ်းၶွင်သိုၵ်းမၢၼ်ႈထႅင်ႈတၢင်းၼိုင်ႈ။ ပေႃးဝႃႈမၼ်းမၢင်ႇၵၢၼ်ၵျွင်းလူႉလႅဝ် မုၼ်ၸဝ်ႈလူႉလွၼ်ႇၼႆ မၼ်းၸင်ႇဝႃႈ ၵူၼ်းမိူင်းၵေႃႈတေၵူဝ်ၼႃႇ၊ တေႃႇၼင်ႇမုၼ်ၸဝ်ႈယင်းဢမ်ႇလွတ်ႈ တေႃႇၼင်ႇၵၢၼ်ၵျွင်းယင်းဢမ်ႇလွတ်ႈ မၼ်းၶႂ်ႈဝႃႈၸိူင်ႉၼႆ ၶႂ်ႈၵူၼ်းမိူင်းၵူဝ်ၵေႃႈလွင်ႈၼိုင်ႈၼႃႇ။ ဢၼ်ၼႆႉလွၵ်ႇၽွင်ႈၼႃႇ လွၵ်ႇၽွင်ႈ ယွၵ်ႇၽွင်ႈ ႁဵတ်းတႄႉၽွင်ႈၼၼ်ႉၶႃႈၼႃႇၼေႃႈ။ ဢၼ်ၼၼ်ႉလႄႈ သိုၵ်းမၢၼ်ႈတႄႉ မၼ်းၸႂ်ႉလွၵ်းလၢႆးၽႅၼ်ၵၢၼ်ဢၼ်ၼႆႉၼႆႉ ၶႂ်ႈၵူၼ်းမိူင်းတႆးႁဝ်းၶဝ် ဢွၼ်ၵၼ်ၾၢင်ႉသတိၵၼ်တႄႉတႄႉ။ မၼ်းပဵၼ်ၶၢဝ်းယၢမ်း ပဵၼ်ၶၢဝ်းယၢမ်းတီႈတေလႆႈႁၢင်ႈႁႅၼ်းၼေႃႈ၊ ဢမ်ႇၸႂ်ႈၶၢဝ်းယၢမ်းတီႈတေလႆႈလိုမ်းတူဝ်။ လူဝ်ႇလႆႈႁၢင်ႈႁႅၼ်းလႃႇၼႆ ပေႃးဝႃႈ မိူၼ်ၸိူင်ႉၼင်ႇ ၵျွင်းမုၼ်ၸဝ်ႈၶဝ်ၼႆႉ မၼ်း ၶဝ်ၸဝ်ႈတေဢမ်ႇမီးတီႈပႅပ်ႉၼေႃႈ၊ မီးတီႈပႅပ်ႉ မၼ်းမီးတီႈပႅပ်ႉတီႈႁူမ်ႇလူမ်ႈ။ ပေႃးဝႃႈႁဵတ်းလုၵ်းဝႆႉႁၢမ်ႈၶႅမ်ႉဢေႃႈၼေႃႈ၊ ပေႃးဝႃႈငိၼ်းသဵင်ၶိူင်ႈမိၼ်မၼ်းမႃး မၼ်းႁူႉ မၼ်းငိၼ်းသဵင်မၼ်းၶႃႈလႄႈၼႃႇ။ ပေႃးဝႃႈၶိူင်ႈမိၼ်မႃးၵေႃႈ မၼ်းလူဝ်ႇၾၢင်ႉဢေႃႈ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ ပေႃးဝႃႈမၼ်းမိၼ်မႃးလၢႆလၢႆၶႃႈၼႃႇ၊ မၼ်းတေမိၼ်မႃး ယဝ်ႉၵေႃႈမႃးပွႆႇမၢၵ်ႇၸိူင်ႉၼၼ်။ ဢၼ်မၼ်းတိုၵ်းထီႇၼႃႇဢေႃႈၼႆႉ တီႈမၼ်းတိုၵ်းတီႈၼွင်ၶဵဝ်ၼႆႉ ႁိုဝ်လႄႈ မၼ်းတိုၵ်းႁၢဝ်ႈႁႅင်းလႃႇၼႆ ယွၼ်ႉပိူဝ်ႈမၼ်းပဵၼ် ၼႃႈလၢၼ်ႇၽၵ်းတူ တႃႇတေၶဝ်ႈၸူးၼေႇပျီႇတေႃႇၼၼ်ႉ တႃႇတေၶဝ်ႈၸူးဝဵင်းလိူဝ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈမၼ်းယိုတ်းလႆႈၼွင်ၶဵဝ်တင်းသဵင်ႈ ပေႃးမၼ်းယိုတ်းလႆႈၶိုၼ်းၼွင်ၶဵဝ်ၼႆ မၼ်းၸၢင်ႈတေဢဝ်ႁႅင်းမၼ်းတင်းဝဵင်းလိူဝ်ၼႆႉဢွၵ်ႇမႃး ၽိူမ်ႉယမ် ၽိူမ်ႉႁႅင်းသိုၵ်းဝႆႉၼႂ်းပိုၼ်ႉတီႈ တႃႇတေၶိုၼ်းလုၵ်ႉလၢမ်းၵႂႃႇၸူးမိူင်းတႆးပွတ်းႁွင်ႇၼႃႇ။ မိူဝ်ႈလဵဝ်ၼႆႉ ၼွင်ၶဵဝ်ၼႆႉ မၼ်းဝႆႉလမ်ႇလွင်ႈတႄႉတႄႉၶႃႈၼႃႇ။ ပေႃးဝႃႈမၼ်းဢၢၼ်းဢဝ်လႆႈၼွင်ၶဵဝ်ၼႆ မၼ်းတေၸႂ်ႉၶိူင်ႈလၢၵ်ႈၼၢၵ်ႈဢၼ်ယႂ်ႇတႄႉတႄႉၼႃႇ။ ၸိူင်ႉႁိုဝ်လႃႇၼႆ ပေႃးဝႃႈမၼ်းၸႂ်ႉႁႅင်းသိုၵ်းၸွမ်းလိၼ်ၼႆႉ မၼ်းပေႃးၶႃႈလူး မိူဝ်ႈလဵဝ်သိုၵ်းမၢၼ်ႈၼႆႉ။ ၵမ်းၼႆႉ TNLA ၶဝ်ၵေႃႈ တႃႇတေႁပ်ႉမိုဝ်းသိုၵ်းမၢၼ်ႈၼႆႉ မိူဝ်ႈလဵဝ်ၼႆႉ ၼႂ်းၸႄႈဝဵင်းဢၼ် TNLA ၶဝ်ၵုမ်းၵမ် 12 ၸႄႈဝဵင်းၶႃႈၼႃႇ။ ဢၼ်ၼႂ်း 12 ၸႄႈဝဵင်းၼႆႉ TNLA ၶဝ်ၵေႃႈ ပိုၼ်ၽၢဝ်ႇမႃးပဵၼ်တၢင်းၵၢၼ်ဝႃႈ တေလႆႈမီးသိုၵ်း ဢၼ်တႃႇတေၵႅတ်ႇၶႄၼႂ်းပိုၼ်ႉတီႈၼၼ်ႉၼႃႇၼေႃႈ။ ၽၢႆႇ TNLA ၶဝ်လႆႈ ၶဝ်ပိုၼ်ၽၢဝ်ႇဝႆႉဝႃႈ တေဢမ်ႇၸႂ်ႈဢဝ်သိုၵ်းႁဝ်းၵေႃႈမႃးယူႇ ၵဵပ်းၵူၼ်းမိူင်းႁဝ်းၵေႃႈမႃးယူႇၼႂ်းသိုၵ်း တေဢမ်ႇၸႂ်ႈၵဝ်ႇ ၼႆၵေႃႈ ၵႂၢမ်းမၢႆၶွင်ၶဝ်တႄႉၶႃႈၼႃႇ။ ၶဝ်ဝႃႈတေႁဵတ်းသိုၵ်းၵႅတ်ႇၶႄပိုၼ်ႉတီႈၼႃႇ မိူၼ်ၸိူင်ႉဝႃႈႁဵတ်း ၶႂ်ႈဝႃႈ ၶႂ်ႈႁဵတ်းသိုၵ်းပျီႇတူႉၸိတ်ႉၼၼ်ႉၶႃႈၼႃႇၼေႃႈ။ သိုၵ်းၵူၼ်းမိူင်းယူႇဝႆႉၼႂ်းပိုၼ်ႉတီႈ ၵႅတ်ႇၶႄဢိူင်ႇၽၢႆႇဝၢၼ်ႈမၼ်း ဝဵင်းၽၢႆႇဝဵင်းမၼ်းၼႆႉ ဢၼ်ၼႆႉမၢၼ်ႈၵေႃႈယၢမ်ႈႁဵတ်းမႃးယဝ်ႉၼႃႇ မၼ်းၵေႃႈဢမ်ႇဢွင်ႇၵေႃႈ မၢၼ်ႈၵေႃႈယၢမ်ႈႁဵတ်းမႃး ၵေႃႈၵမ်းလိုၼ်းမႃး မၼ်းၼႃႇၵူၼ်းမိူင်းၼႃႇ။ TNLA ႁဵတ်းဢၼ်လၢႆးၼႆႉၵေႃႈ ဢမ်ႇၸႂ်ႈဝႃႈ TNLA ၶဝ်ၼႆႉ ၶဝ်တေၶဝ်ႈယူႇၸွမ်းတႄႉတႄႉၵေႃႈ ဢမ်ႇၸႂ်ႈၵေႃႈ ၵေႃႈၶဝ်တေတင်ႈဢဝ်ၵူၼ်းမိူင်းၼႆႉမႃး ယဝ်ႉၵေႃႈ ဢဝ်ၵူၼ်းမိူင်းမႃးသွၼ်ၵၢၼ်သိုၵ်း ယဝ်ႉၵေႃႈ ၶိုၼ်းပွႆႇၵူၼ်းမိူင်းၼႆႉ ၶိုၼ်းယူႇၼႂ်းပိုၼ်ႉတီႈ ဝၢၼ်ႈၽႂ်ဝၢၼ်ႈမၼ်း ဝဵင်းၽႂ်ဝဵင်းမၼ်းၼႆႉ ႁႂ်ႈၵႅတ်ႇၶႄႁဵတ်း ႁူမ်ႇလူမ်ႈပိုၼ်ႉတီႈၽႂ်ပိုၼ်ႉတီႈမၼ်းၼႆႉ။ ပေႃးဝႃႈ TNLA ႁဵတ်းၸိူင်ႉၼႆၼႆၼႆႉ မၢၼ်ႈၼႆႉ မၼ်းၼၢင်းၶႅၼ်းထၢင်ႇႁၢင်ႈယိုဝ်းသႂ်ႇၵူၼ်းမိူင်းလႆႈယဝ်ႉၼႃႇ။ ပေႃးဝႃႈ TNLA ၵေႃႈ ဢဝ်ၵူၼ်းမိူင်းႁဵတ်းႁူဝ်ႉ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၵေႃႈ သမ်ႉဢဝ်ၵူၼ်းမိူင်းႁဵတ်းႁူဝ်ႉ တင်းသွင်ၽၢႆႇၼႆႉ ဢဝ်ၵူၼ်းမိူင်းႁဵတ်းႁူဝ်ႉၵၼ်ၼႃႇ ၵေႃႈၼႆႉ ပေႃးဝႃႈ ပေႃးၸိူင်ႉၼၼ်မႃးၼႆႉ ၵူၼ်းမိူင်းၼႆႉ မၼ်းတိုၼ်းထူပ်းတၢင်းယၢပ်ႇတႄႉတႄႉၶႃႈၼေႃႈ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉႁဝ်းၶႃႈဝႃႈ မိူဝ်ႈလဵဝ်ၼႆႉ မိူင်းၵုတ်ႈၼႆႉ ၶႂ်ႈဝႃႈ ၺႃးႁႅင်းလိူဝ်ပိူၼ်ႈၶႃႈၼေႃႈ။ မိူင်းၵုတ်ႈၼႆႉ ၶဝ်ၸဵပ်းၸရၢင်းၵူၼ်းႁႅမ်ၵႃးၼႆႉ ဢၼ်ၶဝ်ၺွပ်း ဢၼ်ၶဝ်ဝႅတ်ႉလႆႈ ႁူဝ် ႁၢင်ဝၢၼ်ႈ ႁၢင်ဝၢၼ်ႈၼႆႉ ၺွပ်းဢဝ်ၵေႃႈမီးဢႃႈၼႃႇ တီႈၼႆႈ ၶဝ်ၵေႃႈႁဵတ်းၸိူင်ႉၼၼ်။ ယွၼ်ႉပိူဝ်ႈၼၼ် တီႈမိူင်းၵုတ်ႈၼႆႉ မၼ်းတေမီး TNLA မီးသိုၵ်းမၢၼ်ႈ မီး PDF ပၼ်ၶႃႈၼေႃႈ။ မိူဝ်ႈလဵဝ်တႄႉ သိုၵ်းမၢၼ်ႈၼႆႉ မၼ်းထွႆဢွၵ်ႇၵႂႃႇတီႈမိူင်းၵုတ်ႈၼႆႉၶႃႈၼႃႇ။ ယွၼ်ႉပိူဝ်ႈ TNLA ၶဝ်မႃးၵုမ်းၵမ်လႆႈ တီႈၼွင်ၶဵဝ်ၼႆႉၵေႃႈ သိုၵ်းမၢၼ်ႈၵေႃႈ မိူဝ်ႈတၢင်းၵေႃႈ သုမ်းၵႂႃႇၵမ်းယဝ်ႉၼႃႇ ၶိုၼ်းဢဝ် ၶိုၼ်းၶဝ်ႈမႃးၶိုၼ်းၼၼ်ႉၶႃႈၼႃႇ။ ၼႃႇ ပေႃးဝႃႈ ပၢင်မိူင်း ပၢင်ၵၢၼ်တိုၵ်း ၵၢၼ်သိုၵ်းမိူင်းႁဝ်းၼႆႉ မၼ်းပႆႇယဝ်ႉငၢႆႈငၢႆႈၼႃႇ မၼ်းပႆႇယဝ်ႉငၢႆႈငၢႆႈ မၼ်းတိုၵ်ႉပဵၼ်ဢၼ်တေၸႃႉမၼ်းၵူၺ်းၼႆ ႁႂ်ႈၵူၼ်းမိူင်းႁဝ်း ပွင်ႇၸႂ်တီႈၼႆႈသေလႄႈ ႁၢင်ႈႁႅၼ်းတူဝ်တၼ်းဝႆႉၼႃႇ။ ယႃႇပေလိုမ်းတူဝ်လိုမ်းၶိင်း ယႃႇပေဝူၼ်ႉဝႃႈ ဝၢၼ်ႈမိူင်းၼႆႉ မၼ်းၵတ်းယဵၼ်ယဝ်ႉၼႆ ယႃႇပေႁိပ်ႈဝူၼ်ႉဢၼ်ၼၼ်ႉၶႃႈၼေႃႈ။ ဢၼ်ၼႆႉ ၵူၼ်းမိူင်းတႆးႁဝ်း လႆႈၾၢင်ႉသတိတႄႉတႄႉၶႃႈၼႃႇ။ ပေႃးႁဝ်းဢမ်ႇၾၢင်ႉသတိၼႆ ပေႃးဝႃႈ ယႃႈဢမ်ႇမီးဝႃႈၼႆ ၸိူင်ႉၼႆ မၼ်းတေထူပ်းတၢင်းယၢပ်ႇႁဝ်းၶႃႈၼၼ်ႉၼႃႇၼေႃႈ။ မၼ်းၸၢင်ႈၵႂႃႇၸႂ်ယႂ်ႇတီႈလႂ်။ မိူၼ်ၸိူင်ႉမၢၼ်ႈၼႆႉ ၶဝ်တေပိၵ်ႉၵူႈမဵဝ်းၶဝ်လူး။ မိူၼ်ၸိူင်ႉဝႃႈ တိုၵ်းၵၼ် ၶဝ်ဢၢၼ်းဢဝ်ႁႂ်ႈလႆႈၼႆ ၵႂၢမ်းလႆႈၼႆ ၶဝ်တေပိၵ်ႉၶဝ်ႈၼမ်ႉတၢင်းၵိၼ်ၼႆ ၶဝ်တေပိၵ်ႉ ၵဵဝ်ႇၵပ်းလွင်ႈယႃႈၼႆ ၵၢၼ်ၸႂ်ႉတိုဝ်း တႃႇတေႁၵ်ႉသႃတူဝ်ႁဝ်း မၼ်းတေပိၵ်ႉၵူႈမဵဝ်းဢႃႈ မၢၼ်ႈၼႆႉၼႃႇ သၢႆသိုဝ်ႇၶၢဝ်ႇ ယဝ်ႉၵေႃႈ သၢႆႁႅင်းၼႅတ်ႉႁႅင်းၾူၼ်း ၸိူဝ်းၼႆႉ ၸိူဝ်းၼႆႉ မၼ်းတေတတ်းမူတ်းဢႃႈ မၢၼ်ႈၼႆႉၼႃႇ။ ပေႃးဝႃႈမၼ်းဢၢၼ်းတိုၵ်းတႄႉတႄႉၼႆႉ တႄႉဝႃႈ ၸိူဝ်းၼႆႉၼႆႉ မၼ်းလီၾၢင်ႉတႄႉတႄႉဝႃႈဝႃႈ ၵူၼ်းမိူင်းႁဝ်းၶႃႈၶႃႈၼေႃႈ။ ၼႆႉဢမ်ႇၸႂ်ႈဝႃႈ မႃးလွၵ်ႇၵၼ် ႁႂ်ႈၵူဝ်ၶႃႈၼေႃႈ။ ၵေႃႈႁႂ်ႈမႃးႁၢင်ႈႁႅၼ်းတူဝ်တၼ်း တႃႇတေႁပ်ႉမိုဝ်းၵႂႃႇ ဝၼ်းမိူဝ်းၼႃႈၼၼ်ႉၶႃႈၼေႃႈ။ ပေႃးဝႃႈ သိုၵ်းမၢၼ်ႈၼႆႉ ႁဝ်းၶႃႈႁၼ်မၼ်းယဝ်ႉဝႃႈ မၼ်းၵႂႃႇတီႈရတ်ႉသျႃးမႃးၼႆ ရတ်ႉသျႃးၼႆႉ တိုၼ်းၸွႆႈမၼ်းမႃးတဵမ်ထူၼ်ႈၼေႃႈ။ ၵဵဝ်ႇၵပ်းလွင်ႈၶိူင်ႈၵွင်ႈၵၢင်ႇၼႆႉ ႁဵတ်းႁႂ်ႈၵေႃႈတိုၼ်းလႆႈမႃးၶႃႈၼႃႇ။ ၵမ်းၼႆႉ ၵႂႃႇထႅင်ႈတီႈပီႇလႃႇရုတ်ႉၼႆ ပီႇလႃႇရုတ်ႉၵေႃႈ ၽိူဝ်ႇမၼ်းၵႂႃႇတီႈပီႇလႃႇရုတ်ႉၼႆ ၵႂႃႇတီႈရတ်ႉသျႃး ၶိုၼ်းပွၵ်ႈမႃးၼႆ မၼ်းၵေႃႈလၢတ်ႈဝႃႈ တေမႃးပိုၼ်ၽၢဝ်ႇလွင်ႈလိူၵ်ႈတင်ႈ။ ၵမ်းၼႆႉ ဝၢႆးသေမၼ်းၵႂႃႇတီႈရတ်ႉသျႃး ၵႂႃႇတီႈပီႇလႃႇရုတ်ႉ ႁႂ်ႈၶိုၼ်းပွၵ်ႈမႃးၼၼ်ႉၼႆ မိူင်းၶႄႇၵေႃႈ သူင်ႇဝၢင်းယီႈၼႃႇ ၽွင်းတၢင်ၼွၵ်ႈမိူင်းၶွင်မိူင်းၶႄႇၼႆႉ သူင်ႇဝၢင်းယီႈမႃးထူပ်းမိၼ်းဢွင်ႇလႅင်ႇ တီႈၼေႇပျီႇတေႃႇၵမ်းလဵဝ်။ ပွင်ႇဝႃႈ ဢၼ်တီႈဝၢင်းယီႈမႃးၼႆႉ မၼ်းၶႂ်ႈလႆႈသင် မၼ်းၶႂ်ႈႁူႉၸိူင်ႉႁိုဝ်လႃႇၼႆ တႄႉတႄႉမၼ်းၼႆႉ မၼ်းၶႂ်ႈႁူႉဝႃႈ သိုၵ်းရတ်ႉသျႃးၼႆႉ တေၶဝ်ႈမႃးယူႇႁႃႉၼႃႇ၊ သိုၵ်းရတ်ႉသျႃးၼႆႉ တေၶဝ်ႈမႃးထိုင်ၼႂ်းမိူင်းမၢၼ်ႈယူႇႁႃႉၼႆ ဢၼ်ၼၼ်ႉတႄႉ ႁိုဝ်ၵေႃႈ ၶႄႇၵေႃႈၶႂ်ႈႁူႉၼၼ်ႉၼႃႇ။ တႄႉတႄႉၼႆႉ ပေႃးႁဝ်းတူၺ်းလႆႈ ၶႄႇလႄႈရတ်ႉသျႃးၼႆႉ ၶဝ်ပဵၼ်ဢူၺ်းလီၵၼ် ၸွႆႈၵၼ်ၼႃႇ။ ယွၼ်ႉပိူဝ်ႈသင် ၶူႈၶဵၼ်ၶဝ်မီးၵေႃႉလဵဝ်ၵၼ် မိူၼ်ၸိူင်ႉၼင်ႇဢမေႇရိၵၢၼ်ႇ။ ၵမ်းၼႆႉ ပေႃးၼႂ်းတၢင်းၵၢၼ်မိူင်း ဢၼ်ၶဝ်ႁိမ်ၵၼ် လႅၼ်လိၼ်ၵၼ် ၸပ်းၵၼ်ယူႇၼၼ်ႉၼႆႉ ၶဝ်တိုၼ်းဢမ်ႇမႅၼ်ႈၵၼ်တႄႉတႄႉၵေႃႈ ၶႄႇလႄႈရတ်ႉသျႃးၼႃႇ။ ယွၼ်ႉပိူဝ်ႈ ပေႃးဝႃႈရတ်ႉသျႃးၼႆႉ ဢဝ်ႁႅင်းသိုၵ်းၶဝ်ႈမႃးၼႆ ၶႄႇၵေႃႈတေဢဝ်ႁႅင်းသိုၵ်းၼႆႉ ၶဝ်ႈမႃးတီႈမိူင်းမၢၼ်ႈၼႃႇ။ တေဢဝ်ၶေႃႈဢၢင်ႈဝႃႈ တေမႃးႁူမ်ႇလူမ်ႈပၼ် ပၢႆးမၢၵ်ႈမီးမိူင်းၶႄႇ ဢၼ်မီးဝႆႉတီႈၼႂ်းမိူင်းမၢၼ်ႈ။ ၵမ်းၼႆႉ ရတ်ႉသျႃးၵေႃႈ ဢဝ်လွင်ႈတၢင်းဢၼ်ၼၼ်ႉသေ တေၶဝ်ႈမႃးၵေႃႈၼႃႇ။ ပေႃးဝႃႈၶဝ်ႈမႃးၸိူင်ႉၼႆၼႆ တင်းသွင်ၽၢႆႇၼၼ်ႉ မိူၼ်ၸိူင်ႉဝႃႈ ၼႂ်းပိုၼ်ႉတီႈဢၼ်ၶႄႇမႃးယူႇၵေႃႈ သိုၵ်းၸၢဝ်းၶိူဝ်းၵေႃႈ ဢမ်ႇၸၢင်ႈၶဝ်ႈတိုၵ်းဢႃႉၼႃႇ၊ သိုၵ်းမၢၼ်ႈၵေႃႈ ယင်းတိုၵ်ႉယူႇလႆႈၼႃႇ။ ၵမ်းၼႆႉ ပေႃးဝႃႈၼႂ်းၼႃႈတီႈသိုၵ်းရတ်ႉသျႃးၶဝ်ႈမႃးၼႆ သိုၵ်းမၢၼ်ႈၵေႃႈယင်းယူႇ သိုၵ်းရတ်ႉသျႃးၵေႃႈမီးဝႆႉ ပေႃးၼႆ ပွင်ႇဝႃႈ သိုၵ်းလုၵ်ႉၽိုၼ်ႉဝႃႈ တၢင်ႇမူႇတၢင်ႇၸုမ်းၼႆႉ တေဢမ်ႇၸၢင်ႈၶဝ်ႈၵႂႃႇတိုၵ်း။ မိူၼ်ၸိူင်ႉဝႃႈ ၵျွင်းၼႆႉ ႁဝ်းမီးသင်ၶႃႇလၢႆပႃးၵေႃႈယဝ်ႉၼႃႇ ၼႂ်းၶၢဝ်းယၢမ်းၼၼ်ႉလႄႈ ၸွႆႈၵၼ်ႁဵတ်းလုၵ်ႈပႅပ်ႉ ယႃႇပေမွၵ်ႈဢဝ်ႁႅင်းၵူၼ်းၵႂႃႇၶုတ်းၵူၺ်းၼႃႇ ႁႂ်ႈဢဝ်ငိုၼ်းၼႆႉၸၢင်ႈလူတ်ႉပႅၵ်ႉၶူဝ်းဢဝ် ဢဝ်ႁႅင်းၵူၼ်းၶုတ်းၼႆႉ မၼ်းဢမ်ႇတၼ်းဢေႃႈၼႃႇ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ မၼ်းႁၢင်ႈႁႅၼ်းပႆဢေႃႈ မၼ်းဢမ်ႇတၼ်း ပေႃးဢဝ်ႁႅင်းၵူၼ်းၵႂႃႇၶုတ်းဢဝ်ၵူၺ်း မၼ်းဢမ်ႇတၼ်း ႁဝ်းသဵမ်မၼ်း ႁဝ်းၵေႃႇပျႃး ႁဝ်းၵႂႃႇၶုတ်းလႆႈၵမ်းလွႆးလွႆးၼႆႉ မၼ်းဢမ်ႇတၼ်းၵိၼ် ဢၼ်သိုၵ်းမၢၼ်ႈတေဢဝ်ၶိူင်ႈမိၼ်မႃးယိုဝ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းတေၵႂႃႇတၢင်ႇလုမ်းတြႃးဝႃႈ ICJ ဝႃႈ ICC ဝႃႈ UN ဝႃႈ မၼ်းဢမ်ႇပွင်ႇသင်ဢေႃႈ မိူဝ်ႈလဵဝ်ၼႆႉ မၼ်းဢမ်ႇပွင်ႇသင်ဢေႃႈ။ ပေႃးမၼ်းပွင်ႇၼႆ မိူၼ်ၸိူင်ႉၼင်ႇ ႁႃးမၢတ်ႉၶဝ် ၵူၼ်းၶဝ်တၢႆ ၼပ်ႉသႅၼ်ၼပ်ႉလၢၼ်ႉၼႃႇ ၼပ်ႉသႅၼ် ၼပ်ႉမိုၼ်ႇၼပ်ႉသႅၼ် ၶဝ်ၵေႃႈဢမ်ႇၸၢင်ႈၼႆႉႁႃႉ ဢၼ်ပဵၼ်လႄႇၶႃႇထိ ဢၼ်ပဵၼ်ၽူႈၼမ်းၼႂ်းၵူႈလွင်ႈလွင်ႈၶွင် UN ၼၼ်ႉၶႃႈၼႃႇ မၼ်းၵေႃႈဢမ်ႇႁဵတ်းသင်လႆႈၶႃႈ လိူဝ်သေဝႃႈ ဢွၵ်ႇမႃးပၼ်ၼမ်းႁေ ဢွၵ်ႇမႃးသႄႉသွမ်းႁေ ဢွၵ်ႇမႃးတႅမ်ႈလိၵ်ႈသၢၼ်ၶတ်းႁေ မွၵ်ႈၵႃႈၼၼ်ႉၵူၺ်း မၼ်းႁဵတ်းသင်လႆႈၼႃႇ။ မိူၼ်ၸိူင်ႉၼင်ႇ ဢိတ်ႇသရေးၼႆႉ ၵႂႃႇပႂ်ႉသဵၼ်ႈတၢင်း ယႃႇပေႁႂ်ႈၵူၼ်းတၢင်ႇမိူင်းမႃးၸွႆႈ မၢၵ်ႇၶဝ်ႈတဝ်ႈၼမ်ႉ တီႈမိူင်းပႃႇလႅတ်ႉသတၢႆးၼၼ်ႉၼႃႇ တီႈဢၼ်ပဵၼ်ႁႃးမၢတ်ႉၶဝ်ယူႇၼၼ်ႉ ၽၢႆႇလႂ်ၽၢႆႇၵေႃႈဝႃႈ ႁႂ်ႈဢိတ်ႇသရေးပိုတ်ႇပၼ်သဵၼ်ႈတၢင်း ဢိတ်ႇသရေးၵေႃႈဢမ်ႇပိုတ်ႇၶႃႈၼႃႇ။ ၶဝ်ၸိူဝ်းၼၼ်ႉၵေႃႈ ဢိုပ်းၶဝ်ႈ ပေႃးပိူၼ်ႈမႃးသူင်ႇၼႆၵေႃႈ လႆႈၶီႇၶိူင်ႈမိၼ်ၼႆၵေႃႈ ဢွႆလူင်းၵႂႃႇႁိမ်ၵၼ်ထူၼ်ႈၼေႃႈၼႃႇ။ မၼ်းမိူၼ်ၼၼ်ၼႆႉ တႄႇဝႃႈ မိူင်းႁဝ်းတႄႉ မၼ်းပႆႇထိုင်တၢၼ်ႇၼၼ်ႉ ႁဝ်းတိုၵ်ႉမီးၶၢဝ်းယၢမ်းႁၢင်ႈႁႅၼ်းၼေႃႈ။ ၵူၺ်းၵႃႈ မိူင်းၼၼ်ႉတႄႉ မၼ်း မိူင်းပုၼ်ႉတႄႉ ၶိူင်ႈလၢၵ်ႈၼၢၵ်ႈၶဝ်ၼႆႉ ယႂ်ႇလိူဝ်မၢၼ်ႈၼႃႇ။ ၶဝ်မၢင်ၼႆႉ ၵႅမ်ႉလိူဝ်မၢၼ်ႈထႅင်ႈ ယင်းဢိတ်ႇသရေး ယင်း UN ၶဝ်ယင်းဢမ်ႇႁဵတ်းသင်လႆႈၼႃႇ သႁပရႃႉၸႃႇၸၢတ်ႈၶဝ်ယင်းဢမ်ႇႁဵတ်းသင်လႆႈၼႃႇ။ ယွၼ်ႉပိူဝ်ႈသင်လႃႇၼႆ UN ၼႆႉ ႁႂ်ႈမၼ်းပေႃးႁဵတ်းၵၢၼ်လႆႈၵမ်းလဵဝ်ၼႆႉ တေလႆႈမီးၶေႃႈ တေလႆႈမီးႁႃႈမိူင်းၼႆႉ ယုၵ်ႉမိုဝ်းၽွမ်ႉၵၼ်ၵွၼ်ႇၼႃႇ ပိုတ်ႇၾႆးၶဵဝ်ပၼ်တဵမ်ထူၼ်ႈၵွၼ်ႇ။ တေၸႂ်ႉႁႅင်းသိုၵ်းၶဝ်ႈတိုၵ်းမိူင်းၼႆႉဢႃႈ ၶဝ်ႈယိုတ်းမိူင်းၼႆႉဢႃႈၼႆ ရတ်ႉသျႃး ဢမေႇရိၵၢၼ်ႇ ဢင်းၵိတ်ႉ ၾရင်ႇသဵတ်ႈ ယဝ်ႉၵေႃႈ ၶႄႇၼႃႇ။ ပေႃးၶဝ်ႁႃႈမိူင်းၼႆႉ ပဵၼ်သဵင်လဵဝ်ၵၼ်ၵွၼ်ႇ UN ၼၼ်ႉ ၸင်ႇတေၸၢင်ႈႁဵတ်းၵၢၼ်ၼႃႇ။ ၶဝ်ၼႆႉပဵၼ်သမႃႇၶျိၵ်ႉထႃႇဝွၼ်းၶႃႈၼႃႇ ပဵၼ်လုၵ်ႈၸုမ်းဢၼ်ၵေႃႇတင်ႈ UN ၼႆႉတင်းမူတ်းၼႃႇ ပဵၼ်ၶဝ်ႁႃႈမိူင်းၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးၶဝ်ႁႃႈမိူင်းၼႆႉ မိူင်းလႂ်မိူင်းၼိုင်ႈ သၢၼ်ၶတ်းပေႃးၼႆၸိုင် ဢမ်ႇၸၢင်ႈႁဵတ်းယဝ်ႉၼႃႇ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၼႆႉ ၶႂ်ႈမႃးယိုဝ်းမိူင်းမၢၼ်ႈၼႃႇ ၶႂ်ႈမႃးယိုဝ်းသိုၵ်းမၢၼ်ႈၼႃႇၼႆႉ မၼ်းမႃးဢမ်ႇလႆႈ။ ႁဵတ်းသင်လႄႈဝႃႈၼၼ်လႃႇၼႆ ပေႃးမၼ်းမႃးၵေႃႈ မိူၼ်တင်းဝႃႈ ၶႄႇၶဝ် ရတ်ႉသျႃးၶဝ် တေၶဝ်ႈမႃး ၵမ်းလိုၼ်းမႃး ၶဝ်ၼင်ႇၵၼ်လႆႈယိုဝ်းၵၼ်။ မႁႃႇဢမ်းၼၢတ်ႈၼႆႉ ၶဝ်လၵ်းလႅမ်ၼႃႇ ၶဝ်တိုၼ်းဢမ်ႇယိုဝ်းၵၼ်ၶိုၼ်းၼႃႇ ၶဝ်တေဢဝ်တူဝ်တႅၼ်းၶဝ်ၼႆႉယိုဝ်းၵၼ်ၼႃႇ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ် ရတ်ႉသျႃးၶဝ် မႅၼ်ႈၵၼ်ၼႆၵေႃႈ ရတ်ႉသျႃးတေဢဝ်ဢီႇရၢၼ်ႇယိုဝ်းၼႆႉ တေဢဝ်ႁႃးမၢတ်ႉၶဝ်ယိုဝ်းၼႆႉ တေဢဝ်တၢင်ႇမိူင်းယိုဝ်းၼႆႉ ရတ်ႉသျႃးၵေႃႈႁဵတ်းၼၼ်ၵူၺ်း။ မိူၼ်ၸိူင်ႉၼင်ႇ ရတ်ႉသျႃးလႄႈ ဢမေႇရိၵၢၼ်ႇၶဝ်မိူၼ်ၵၼ်။ ဢမေႇရိၵၢၼ်ႇၼႆႉ ၶႂ်ႈမၢင်ႇရတ်ႉသျႃး မၼ်းၵေႃႈဢမ်ႇဢဝ်ၵူၼ်းဢမေႇရိၵၢၼ်ႇၵႂႃႇမၢင်ႇၶႃႈ။ မၼ်းတေဢဝ်မိူင်းႁိမ်းႁွမ်း ဢၼ်ၸမ်ရတ်ႉသျႃး မိူင်းလဵၵ်ႉမိူင်းလွၵ်ႉ မိူၼ်ၸိူင်ႉၼင်ႇ ယူႇၶရဵၼ်း ယိုဝ်းရတ်ႉသျႃးၵူၺ်း။ ၶႄႇၵေႃႈႁဵတ်းၼၼ်ၵူၺ်းၼႃႇ။ ပေႃးဝႃႈၶႄႇၶႂ်ႈယိုဝ်းမိူင်းလႂ် ၶႂ်ႈၽၢႆႇၽႂ်ၼႆ မၼ်းၵေႃႈတေပၼ်ႁႅင်း ဢူၺ်းလီၶွင်မၼ်းၼၼ်ႉ ၵႂႃႇယိုဝ်းၵူၺ်း။ တူဝ်ၶႄႇၼႆႉ တေဢဝ်ငိုၼ်းတၢင်းလင်ၸွႆႈတၢင်းလင် ယဝ်ႉၵေႃႈ ဢဝ်ၶိူင်ႈၵွင်ႈၵၢင်ႇၼႆႉပၼ်ၵူၺ်း။ မႁႃႇဢမ်းၼၢတ်ႈၼႆႉ ပီႈၼွင်ႉၶဝ်လူဝ်ႇပွင်ႇၸႂ်ဝႃႈ ၶဝ်ဢမ်ႇယိုဝ်းၵၼ်ၶိုၼ်းၼႃႇ။ ပေႃးၶဝ်ယိုဝ်းၵၼ် ပေႃးၼႆၸိုင် မၼ်းပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ဢႃႈ။ ပေႃးဝႃႈပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ၼႆ ပွင်ႇဝႃႈ ဢူၺ်းလီၶွင်ၶႄႇမီးလၢႆၵေႃႉလၢႆမိူင်း ဢူၺ်းလီၶွင်ဢမေႇရိၵၢၼ်ႇမီးလၢႆမိူင်း တေမီးဢူၺ်းလီၽၢႆႇဢူၺ်းလီမႃးၼႆ မႃးမၢင်ႇၵၼ်ဢႃႈ မိူဝ်ႈၼၼ်ႉၼႃႇ။ မိူဝ်ႈၼၼ်ႉၼႆႉ မၼ်းတေပဵၼ်ပၢင်တိုၵ်းလုမ်ႈၾႃႉ ပွၵ်ႈၵမ်းသၢမ်ဢႃႈ။ ပေႃးမိူဝ်ႈလဵဝ်ၼႆႉ မိူင်းၸိူင်ႉမိူင်းႁဝ်းၸိူဝ်းၼႆႉ မၼ်းၸၢင်ႈၸၼ်ၵႂႃႇပဵၼ်ပၢင်တိုၵ်းလုမ်ႈၾႃႉၶႃႈလူး။ ၽႂ်မႃးတိုၵ်းၵၼ်ၶႃႈၼႃႇ မိူင်းယႂ်ႇမိူင်းလူင် ၶဝ်ဢမ်ႇတိုၵ်းၵၼ်ၶိုၼ်းၶႃႈလူး။ ၵူၺ်းၵႃႈ ၶဝ်ဢဝ်ႁဝ်းၼႆႉပဵၼ်ယိူဝ်ႇၼႃႇ ဢဝ်ၵူၼ်းမိူင်းႁဝ်းၼႆႉပဵၼ်ယိူဝ်ႇ။ ပီႈၼွင်ႉၶဝ်ဝႃႈ မၢၼ်ႈၵဵပ်းသိုၵ်းလူး တႆးတေႁဵတ်းႁိုဝ်ၼႆၶႃႈၼေႃႈ။ တႆးၵေႃႈမီးယူႇၶႃႈၼႃႇ သိုၵ်း